တီႈၼႆႈၼႆႉ မိူၼ်တင်းပိူၼ်ႈတေဢွၼ်ၵၼ်ႁွင်ႉဝႃႈ ၵွင်းပၢင်ႇလႃႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ လႅၼ်လိၼ်မၼ်းတေတိတ်းၸပ်းပႃႇႁဵဝ်ႈဝႆႉလႄႈ ၸင်ႇလႆႈႁွင်ႉဝႃႈ ၵွင်းပၢင်ႇလႃႉၼႆၶႃႈ။ ဝၢႆးမႃး ၸိုဝ်ႈဢၼ်ၼႆႉ ဢမ်ႇပေႃးလီထွမ်ႇလႄႈ ၸင်ႇလႆႈဢွၼ်ၵၼ်ႁွင်ႉဝႃႈ ၵွင်းမုင်ႈမိူင်းၼႆၶႃႈၼေႃႈ။ တီႈမီးၼႂ်းပွၵ်ႉသွင်ၶႃႈဢေႃႈ။ တေမီးတီႈလိၼ်သွင်လွၵ်းတွႆး မႃးၽၢၵ်ႇပၼ်ပီႈၼွင်ႉၶဝ်ၼႆၶႃႈ။ တီႈလိၼ်ဢၼ်ၼႆႉၵေႃႈ မၼ်းတေတိတ်းၸပ်းၶုမ်ပႃႇႁဵဝ်ႈဝႆႉဢႃႈၶႃႈၼေႃႈ။ တၢင်းၵႂၢင်ႈမၼ်းၼႆႉ 81 ပၢၵ်ႇ တေပဵၼ်သွင်လွၵ်းတွႆးၶႃႈဢေႃႈ။ ၵႃႈၶၼ်မၼ်းတႄႉၵေႃႈ ၸဝ်ႈမၼ်းတေယွၼ်းဝႆႉ 900 သႅၼ်ၼႆၶႃႈဢေႃႈ။ တေမီးပၼ်ၶၼ်သိတ်ႉၶၼ်ယွမ်းၵၼ် ဢိတ်းဢွတ်းယူႇၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈၶၢႆတီႈလိၼ်ႁဝ်းၼႆတႄႉၵေႃႈ ၽတ်းတီႈဝႆႉႁႂ်ႈမၼ်းႁၼ်လႅၼ်မၼ်းယဝ်ႉၵေႃႈ တွင်ႈၵႆႉႁွင်ႉပီႈၼွင်ႉမႃးတူၺ်းၶႃႈလႄႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇပႆႇႁႂ်ႈႁၼ်လႅၼ်မၼ်း သမ်ႉပေႃးယုမ်ႉလူင်းဝႆႉ တွၼ်ႈတႃႇႁဝ်းၶႃႈတေထၢႆႇဝီႇတီႇဢူဝ်ႇၼႆႉ မၼ်းဢမ်ႇၸၢင်ႈၼႄပီႈၼွင်ႉဝႃႈ မၼ်းတေထိုင်လႅၼ်မၼ်းတီႈလႂ်ၼႆၶႃႈၼေႃႈ။ ၸၢင်ႈၵေႃႈဢမ်ႇၸၢင်ႈၶဝ်ႈၼႂ်းၸိူင်ႉၼၼ်ၶႃႈၼႃႇ။ သင်ဝႃႈတီႈႁႂ်ႈမၼ်းႁၼ်လႅၼ်မၼ်း ဢမ်ႇတီႈၵဵင်ႈသေတႃႉၵေႃႈ ပေႃးဝႃႈႁၼ်လႅၼ်မၼ်းၵေႃႈလႆႈယူႇၼႆၶႃႈ။ သင်ၸိူဝ်ႉဝႃႈ တႆးၵေႃႉပီႈၼွင်ႉၶဝ် သွၵ်ႈႁႃႁိူၼ်း ဢမ်ႇဝႃႈသွၵ်ႈႁႃတီႈလိၼ် တီႈၼႂ်းတူင်ႇဝဵင်းတၢင်ႉယၢၼ်းၼႆႉၼႆႉ ၵပ်းသိုပ်ႇတွင်ႈထၢမ်မႃးလႆႈ တီႈမၢႆၾူၼ်းၸုမ်းလိၼ်မႂ်ႇမွၵ်ႇၵွၼ်ႇၶဝ်လႆႈယူႇၶႃႈၼေႃႈ။ ယူႇတီႈပီႈၼွင်ႉၶဝ် ၶႂ်ႈၸႂ်ႉငိုၼ်းမွၵ်ႈၵႃႈႁိုဝ်ၼႆႉ တေမီးတီႈလိူၵ်ႈမၼ်းလၢႆတီႈယူႇၼႆၶႃႈ။ ယိၼ်းလီႁပ်ႉတွၼ်ႈပီႈၼွင်ႉၶဝ်ယူႇၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။